မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 16 လိူၼ်ထီႉ 6 ပီ 2023။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇၼေႇသျိၼ်းလိၵ်ႈ ၸၼ်ႉၸိုင်ႈမိူင်း ၶၼ်ႈတွၼ်ႈ သီႇမီႇၾၢႆႇၼႄႇ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ၼႄႇထႃႇလႅၼ်ႇၵေႃႈ သုမ်းပၼ် ၶရူဝ်ႇဢေးသျႃးၵႂႃႇ 2-4။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ်သပဵၼ်ႇၼႆၶႃႈၼေႃႈ ၵေႃႈဢဝ်ပေႉ ဢီႇတလီႇၵႂႃႇ 2-1။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ မီးၸွမ်းၵၼ် သၢမ်ၵေႃႉၼႆၶႃႈၼေႃႈ။ ၵေႃႈမီး မႅမ်ႇၾိတ်ႉ တေႇပၢႆႇ ၶွင်ၼႄႇထႃႇလႅၼ်ႇ၊ ပသူႇယိ ၶွင်ပႃႇၵျီႇယၢၼ်ႇ လႄႈတင်း လူႇၵႃႇ မူဝ်ႇထရိတ်ႉ ၶွင်ၶရူဝ်ႇဢေးသျႃးၼႆၶႃႈၼေႃႈ သၢင်ႈၵႂႃႇၵေႃႈ သၢမ်လုၵ်ႈ။ ၼႂ်းၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူးၼၼ်ႉၵေႃႈ ပဵၼ်ၶရူဝ်ႇဢေးသျႃး လႄႈတင်း သပဵၼ်ႇၼႆၶႃႈၼေႃႈ ၵေႃႈတေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 19။ ၶၼ်ႈတွၼ်ႈၾၢႆႇၼႄႇသၢမ်ၼၼ်ႉၵေႃႈ ပဵၼ်ၼႄႇထႃႇလႅၼ်ႇ လႄႈတင်း ဢီႇတလီႇၼႆၶႃႈၼေႃႈ ၵေႃႈတေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 18 ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။